မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 30 လိူၼ်ထူၼ်ႈထီႉ 4 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉတႄႉၼေႃႈ ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်း ၵဵဝ်ႇၵပ်းလူၺ်ႈလွင်ႈဝႃႈ လုၵ်ႈလုမ်ႈၾႃႉမိူင်းၵူၼ်းႁဝ်းၶႃႈၼႆႉ တေၸၢင်ႈႁၢႆလၢႆၵႂႃႇတႄႉယူႇႁိုဝ်ၼႆၼေႃႈ။ ပေႃးယဝ်ႉၵေႃႈ ထႅင်ႈတွၼ်ႈၼိုင်ႈသမ်ႉ ပိူင်ပဵၼ်ဢၼ်မီးဝႆႉယူႇတီႈၼႂ်းလုၵ်ႈလုမ်ႈၾႃႉ ဝႃႈႁဵတ်းၸိူင်ႉၼႆၶႃႈဢေႃႈ။ ႁူမ်ႈပႃးထိုင် လွင်ႈဢၼ်ႁဝ်းၶႃႈႁၼ်ဝႃႈ ၵူၼ်းၼွၵ်ႈဝၢၼ်ႈၼွၵ်ႈမိူင်းၶဝ်ၼႆႉ ဢွၼ်ၵၼ်ၶိုၼ်ႈၼိူဝ်လိူၼ်ၼိူဝ်လၢဝ်ယူႇတိၵ်းတိၵ်းၼၼ်ႉ ၶဝ်မီးယိူင်းဢၢၼ်းၸိူင်ႉႁိုဝ်ၼႆၼေႃႈ။ ပေႃးၼၼ်ၼႆ ႁဝ်းၶႃႈတေႁပ်ႉထွမ်ႇၵႂႃႇပဵၼ်တွၼ်ႈပဵၼ်တွၼ်ႈၼႆၶႃႈ။ မိူဝ်ႈဝၼ်းထီႉ 29 လိူၼ်ထူၼ်ႈထီႉ 4 ပီ 2025 ၼႆႉ ယူႇတီႈႁွင်ႈၵၢၼ်ၶၢဝ်ႇၼွၵ်ႈမိူင်း လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ တၢင်းၾၢႆႇလဵပ်ႈႁဵၼ်းဢႃႇၵႃႇသၵၢင်ႁၢဝ် ၼႃႇသႃႇ လႄႈ တၢင်းၾၢႆႇၶူၼ်ႉၶႂႃႉ တီႈၸၼ်ႉၸွမ်တူဝ်ႁူဝ် ၸိုင်ႈမိူင်းၸပၢၼ်ႇ လႆႈဢွၵ်ႇမႃးပိုၼ်ၽႄႈၶေႃႈမုၼ်း ဢၼ်ၶဝ်လႆႈၵဵပ်းႁွမ်တွမ်ၸူႉ ႁဵဝ်ၵေႃႈ လႆႈမႃးၼၼ်ႉၼႆၶႃႈၼေႃႈ။ ၶဝ်လၢတ်ႈဝႃႈ ပေႃးဝႃႈႁွတ်ႈထိုင်မႃး ပီၶရိတ်ႉ 1002021 ဢမ်ႇၼၼ်ၵေႃႈ ထႅင်ႈ 1000 ပီတၢင်းၼႃႈၼၼ်ႉ ပေႃးဝႃႈၼႆၸိုင် လုၵ်ႈလုမ်ႈၾႃႉၵူၼ်းႁဝ်းၶႃႈၼႆႉ တေယူႇယၢပ်ႇၵႂႃႇသေ ထိုင်ၶၼ်ႈတီႈဝႃႈ ဢမ်ႇၸၢင်ႈယူႇယဝ်ႉၼႆၼၼ်ႉၶႃႈဢေႃႈ။ လွင်ႈတၢင်းဢၼ်တေပဵၼ်မႃးၼႆႉတႄႉၵေႃႈၼႆ လုၵ်ႈတႃဝၼ်းၼႆႉ တေတိူဝ်းယႂ်ႇမႃး၊ လွင်ႈႁွၼ်ႉမႆႈၸိူဝ်းၼႆႉၵေႃႈ တေတိူဝ်းႁႅင်းမႃး၊ ဢၼ်ပဵၼ်ဢွၵ်ႉသီႇၸဵၼ်ႇ တႃႇလူမ်းထူၺ်ႈၸႂ် တွၼ်ႈတႃႇၵူၼ်းလႄႈသတ်ႉတဝႃႇၼၼ်ႉသမ်ႉ တေလူတ်းယွမ်းၵႂႃႇၼႆသေလႄႈ လိုၼ်းသုတ်း ၵူၼ်းဝႃႈ တူဝ်မီးၸႂ်ၵေႃႈ တေဢမ်ႇၸၢင်ႈယူႇသေ လုၵ်ႈလုမ်ႈၾႃႉၼႆႉၵေႃႈ တေယဵၼ်းပဵၼ်လၢဝ်ၶရေႃႉၼႆၼေႃႈ၊ ပဵၼ်ပိုၼ်ႉတီႈဢၼ်ႁၢမ်းၵႂႃႇသေ ဢမ်ႇမီးၵူၼ်းၼႆၼၼ်ႉၶႃႈဢေႃႈ။ တေၵိုတ်းမၢၵ်ႇႁိၼ်ဝႃႈသင်ဝႃႈ ႁဵတ်းၸိူင်ႉၼၼ်ၵူၺ်းယဝ်ႉ ဝႃႈႁဵတ်းၼႆၶႃႈ။ ပေႃးဝႃႈႁဝ်းၶႃႈမႃးတူၺ်းမိူဝ်ႈလဵဝ်ၼႆႉ လုၵ်ႈလုမ်ႈၾႃႉၼႆႉ ႁွၼ်ႉမႆႈၼႃႇ ႁွၼ်ႉမႆႈၼႃႇၼႆၼေႃႈ။ ပေႃးထိုင်ၶၢဝ်းမႆႈမႃးၵေႃႈ လၢႆၵေႃႉၵေႃႈ တေႁူပ်ႉထူပ်းၶႃႈၼေႃႈ လွင်ႈႁွၼ်ႉမႆႈလူင်ၼႆႉ ႁဵတ်းၸိူင်ႉၼႆၵူၺ်းၵႃႈ မိူဝ်ႈလဵဝ်တႄႉၵေႃႈ ပေႃးႁွၼ်ႉၼႆ ႁဝ်းၵေႃႈပိုတ်ႇၽတ်ႉလူမ်း ပိုတ်ႇဢႄးဝႃႈသင်ဝႃႈၸိူင်ႉၼႆၵေႃႈ မၼ်းၵေႃႈယင်းၸွႆႈလႆႈယူႇ။ ၵူၺ်းၼႃႇ ပေႃးဝႃႈထႅင်ႈဢိတ်းၼိုင်ႈမႃးၼႆႉတႄႉၵေႃႈ လွင်ႈႁွၼ်ႉမႆႈဢၼ်လုၵ်ႉတီႈတႃဝၼ်းမႃးၼႆႉ မၼ်းတေႁၢဝ်ႈႁႅင်းႁၢဝ်ႈၵႅမ်ႉတႄႉတႄႉဝႃႈဝႃႈ။ ပဵၼ်သမ်ႉဝႃႈ မီးၶိူင်ႈၸႂ်ႉၶူဝ်းတိုဝ်း ထႅၵ်ႉၼူဝ်ႇလူဝ်ႇၵျီႇၼႆၵေႃႈ ဢဝ်ဢမ်ႇယူႇယဝ်ႉ ႁဵတ်းၼႆၶႃႈဢေႃႈ။ မိူဝ်ႈၽွင်းပီ 2024 ၼၼ်ႉ ၼႃႇသႃႇၶဝ်ၼႆႉၵေႃႈ ယင်းလႆႈႁူပ်ႉထူပ်းႁၼ် ဢၼ်ပဵၼ်လူမ်းလႅင်ႉလူင်လႅတ်ႇၼႆၼေႃႈ၊ တၢင်းထႆးႁွင်ႉဝႃႈ ၽႃႇယုသူႇရိယ ဢၼ်ႁဵတ်းႁႂ်ႈႁွၼ်ႉမႆႈၼႃႇၼၼ်ႉ ႁဵတ်းၸိူင်ႉၼႆ။ ၼႃႇသႃႇၶဝ်တႄႉၵေႃႈ လၢတ်ႈဝႃႈ လွင်ႈဢၼ်ၵိူတ်ႇၶိုၼ်ႈပိူင်ပဵၼ်ယူႇ ၽွင်းယၢမ်းမိူဝ်ႈလဵဝ်ၼႆႉၶႃႈ မၼ်းပဵၼ်သၢႆငၢႆ ဢၼ်ၼႄႁႂ်ႈႁၼ်ဝႃႈ လုၵ်ႈလုမ်ႈၾႃႉၼႆႉ မၼ်းၵေႃႈမီးလွင်ႈလႅၵ်ႈလၢႆႈမႃးယူႇတိၵ်းတိၵ်းယဝ်ႉ ႁဵတ်းၼႆၶႃႈဢေႃႈ။ ၵွပ်ႈၼၼ်လႄႈ လွင်ႈတီႈဢၼ်ၵူၼ်းၼွၵ်ႈဝၢၼ်ႈၼွၵ်ႈမိူင်းၶဝ်ၶႃႈၼေႃႈ ဢွၼ်ၵၼ်ၶိုၼ်ႈၼိူဝ်လိူၼ် ၼိူဝ်လၢဝ်ဝႃႈသင်ဝႃႈၸိူဝ်းၼႆႉ မၼ်းဢမ်ႇၸႂ်ႈဝႃႈ ၶိုၼ်ႈၵႂႃႇယူဝ်းယူဝ်း ၵႂႃႇလဵပ်ႈႁဵၼ်းႁဵတ်းၼၼ်ၵူၺ်းၶႃႈၼေႃႈ။ မၼ်းပဵၼ်လွင်ႈဢၼ်ၵႂႃႇႁႃပိုၼ်ႉတီႈမႂ်ႇ တွၼ်ႈတႃႇၵူၼ်းယူႇသဝ်း ႁဵတ်းၸိူင်ႉၼႆၼေႃႈ။ မိူဝ်ႈလဵဝ်ၼႆႉ သင်ဝႃႈမိူင်းလႂ်ၵႂႃႇႁွတ်ႈထိုင်ဢွၼ်တၢင်း ၵႂႃႇလႆႈတီႈဢွၼ်တၢင်းၼႆၵေႃႈ ပေႃးထႅင်ႈဢိတ်းၼိုင်ႈမႃးၼႆ ၶဝ်ၼႆႉၵေႃႈ တေၸၢင်ႈတေႃႉဢဝ်ၵူၼ်းဝၢၼ်ႈမိူင်းၶဝ်ၼၼ်ႉ ၵႂႃႇယူႇထႅင်ႈလုၵ်ႈထႅင်ႈဢၼ်ၼိုင်ႈႁိုဝ် ႁဵတ်းၼႆၶႃႈဢေႃႈ။ ဢေႃႈၶႃႈ ပေႃးယဝ်ႉၵေႃႈ ၼိုင်ႈၼႂ်းပိုၼ်ႉတီႈ ဢၼ်တၢင်းၾၢႆႇၶူၼ်ႉၶႂႃႉၶဝ်မုင်ႈႁၼ်ဝႃႈ ၵူၼ်းဝႃႈသင်ဝႃႈၸိူဝ်းၼႆႉ တေၸၢင်ႈၵႂႃႇယူႇသဝ်းလႆႈၼႆတႄႉၵေႃႈ မၼ်းတေပဵၼ်လၢဝ်ဢင်းၵၢၼ်းၼႆၶႃႈဢေႃႈ။ ၵွပ်ႈပိူဝ်ႈဝႃႈ ၼိူဝ်လၢဝ်ဢင်းၵၢၼ်းၼၼ်ႉ မၼ်းမီးသၽႃႇဝသိင်ႇဝႅတ်ႉလွမ်ႉ တီႈဢၼ်ငၢႆးမိူၼ်လုၵ်ႈလုမ်ႈၾႃႉၼႆႉ တႄႉတႄႉဝႃႈဝႃႈၼႆၶႃႈ။ ပေႃးယဝ်ႉၵေႃႈ ၶဝ်ၶႃႈလၢမ်းဝႃႈ တေၸၢင်ႈမီး တူဝ်မီးၸႂ် ဢၼ်ယၢမ်ႈယူႇသဝ်းမႃး ၼႂ်းပိုၼ်ႉတီႈၼၼ်ႉ ၸိူင်ႉၼႆၶႃႈ။ ဢေႃႈၶႃႈ ၼႆႉႁဝ်းၶႃႈၵေႃႈ လႆႈၶေႃႈတွပ်ႇၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်း ပၢႆးဝူၼ်ႉၶွင်ၵူၼ်းၼွၵ်ႈမိူင်းၶဝ်ၼႆႉ ဢမ်ႇငၢႆႈငၢႆႈၶႃႈၼေႃႈ။ ပိူၼ်ႈဝၢင်းၽႅၼ်ၼႆႉ ပၢၵ်ႇပီႁဵင်ပီတၢင်းၼႃႈ ၸိူင်ႉၼႆလူးၵွၼ်ႇၶႃႈလူးၼႆ။ ဢၢႆႈၵျွင်းဝႃႈ ပိူၼ်ႈၵေႃႈတူၺ်းသၢႆငၢႆၼေႃႈ။ လုၵ်ႉတီႈၼႆႈႁေလႄႈ ၵမ်းၼႆႉၶႃႈ တေယွၼ်းဢွၼ်ပီႈၼွင်ႉၶႃႈ မႃးထွမ်ႇတူၺ်းလွင်ႈတၢင်းပိူင်ပဵၼ် ၵဵဝ်ႇလူၺ်ႈလုၵ်ႈလုမ်ႈၾႃႉႁဝ်းၶႃႈ ဢိတ်းၼိုင်ႈၼႆၶႃႈၼႃ။ ၶေႃႈထီႉၼိုင်ႈၶႃႈ လုၵ်ႈလုမ်ႈၾႃႉၼႆႉ ပေႃးဝႃႈႁဝ်းၶႃႈတူၺ်းၼႆ မိူၼ်ႁၢင်ႈဝႃႈမၼ်းမူၼ်းၼႆၼေႃႈ။ ၵူၺ်းၵႃႈဝႃႈ မၼ်းၵေႃႈဢမ်ႇၸႂ်ႈလႄႈဝႃႈပဵၼ် ဢၼ်လုၵ်ႈလုမ်ႈၾႃႉတီႈဢၼ်မူၼ်းတႄႉတႄႉဝႃႈဝႃႈ ႁဵတ်းၼႆဢေႃႈ။ ၵမ်းၼႆႉႁဝ်းၶႃႈမႃးတူၺ်းထႅင်ႈမၢႆထီႉသွင်ၶႃႈ။ ၼႂ်းလုၵ်ႈလုမ်ႈၾႃႉၼႆႉ လိၼ်လႄႈၼမ်ႉၼႆႉၼႆ ၼမ်ႉၼႆႉၼမ်လိူဝ်တႄႉတႄႉၶႃႈ။ ပေႃးဢဝ်ႁူဝ်ပၢၵ်ႇမၼ်းဝႃႈၼႆၸိုင် တေမီးယူႇႁူဝ်ပၢၵ်ႇလႆႈ 70 ႁဵတ်းၼႆၶႃႈဢေႃႈ။ ၼႂ်းႁူဝ်ပၢၵ်ႇ 70 ၼၼ်ႉသမ်ႉၼႆ မၼ်းတေပဵၼ် ၼမ်ႉၼႂ်းသမုတ်ႉတရႃႇ ၼမ်ႉတီႈလွႆၼမ်ႉၶႅင် ယဝ်ႉၵေႃႈ ၵႃႉသ်ဝႃႈ သင်ဝႃႈၸိူဝ်းၼႆႉ ႁဵတ်းၼႆဢေႃႈ။ တွၼ်ႈတႃႇၼမ်ႉ တွၼ်ႈတႃႇၵူၼ်းမိူင်းၵိၼ် ၵူၼ်းၵိၼ်လႆႈတႄႉၵေႃႈ မီးဢိတ်းၼိုင်ႈၵူၺ်းၼႆၶႃႈၼေႃႈ။ ၼမ်ႉၸိူဝ်းၼၼ်ႉၼႆၵေႃႈ မၼ်းပဵၼ်ၼမ်ႉၸဵမ်းၶႃႈ။ မိူၼ်ၸိူင်ႉၼင်ႇ ၼမ်ႉၼႂ်းသမုတ်ႉတရႃႇၼႆႉ ပဵၼ်ၼမ်ႉတီႈၸဵမ်း ႁဵတ်းၼႆၼၼ်ႉၼႃႇၼေႃႈ။ ဢေႃႈၶႃႈ ၵမ်းၼႆႉႁဝ်းၶႃႈမႃးတူၺ်းထႅင်ႈၶေႃႈထီႉသၢမ်ၼႆၶႃႈဢေႃႈ။ လူမ်းၼႆႉ သမ်ႉလုၵ်ႉတီႈလႂ်မႃးၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်းတီႈၼႂ်းၶႅပ်းႁၢင်ႈၼႆႉ ႁဝ်းတေႁၼ်ၶႃႈၼေႃႈ မၼ်းတေမီးလိူၼ် မီးလၢဝ် မီးတႃဝၼ်း ယဝ်ႉၵေႃႈ မီးလုၵ်ႈလုမ်ႈၾႃႉၵူၼ်းႁဝ်း ႁဵတ်းၸိူင်ႉၼႆၶႃႈၼႃ။ ႁေလႄႈ မၼ်းတေမီးပဵၼ်သဵၼ်ႈ ပဵၼ်သဵၼ်ႈ ပဵၼ်သဵၼ်ႈ ႁဵတ်းၼႆၼၼ်ႉၶႃႈၼႃ။ လူၵ်ႈလုမ်ႈၾႃႉၼႆႉ ပေႃးဝႃႈမႃးၼပ်ႉတင်ႈတႄႇ ဢၼ်ပၢင်ႇလၢႆႇၶိုၼ်ႈၵႂႃႇတၢင်းၼိူဝ်ၼႆႉၶႃႈၼႃႇ 100 ၵီႇလူဝ်ႇမႅတ်ႉၶႃႈ။ လူမ်းၼႆႉ မၼ်းၵေႃႈတေယူႇ ၽတ်ႉယူႇၸိူင်ႉၼႆ တေလုၵ်ႉတီႈၼၼ်ႈမႃးႁဵတ်းၼႆၶႃႈဢေႃႈ။ ပေႃးဝႃႈမၼ်းပူၼ်ႉ 100 မႅတ်ႉၵႂႃႇယဝ်ႉၼႆၸိုင် မၼ်းတေပူၼ်ႉသဵၼ်ႈမၼ်းယဝ်ႉ မၼ်းၵေႃႈပွင်ႇဝႃႈ ၶဝ်ႈၵႂႃႇၼႂ်းဢႃႇၵႃႇသၵၢင်ႁၢဝ်ယဝ်ႉႁဵတ်းၼႆ ၶဝ်ႁွင်ႉဝႃႈ သဵၼ်ႈၶႃႇမႅၼ်ႇ ၸိူင်ႉၼႆၶႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈ ၶေႃႈထီႉသီႇၶႃႈၼေႃႈ။ လူၵ်ႈလုမ်ႈၾႃႉႁဝ်းၶႃႈၼႆႉၼႆ တၢင်းၼႂ်းမၼ်းၼႆႉ မၼ်းတေပဵၼ်ၵႅၼ်ႇ ပဵၼ်လဵၵ်းၼႆၼေႃႈ။ ပီႈၼွင်ႉၶႃႈ တူၺ်းတီႈၼႂ်းၶႅပ်းႁၢင်ႈၼႆႉၶႃႈၼေႃႈ။ လူၵ်ႈလုမ်ႈၾႃႉႁေ ပေႃးလူင်းၵႂႃႇတၢင်းၼႂ်းၵေႃႈ ႁႂ်ႈမၼ်းတေမီးပဵၼ်ၸၼ်ႉ ပဵၼ်ၸၼ်ႉ ပဵၼ်ၸၼ်ႉ ႁဵတ်းၸိူင်ႉၼႆၶႃႈၼႃႇ။ ဢေႃႈၶႃႈ ႁဵတ်းလႄႈ ပေႃးဝႃႈမႃးတူၺ်း ဢၼ်လူၵ်ႈလုမ်ႈၾႃႉၼႆႉၼေႃႈ ပီႈၼွင်ႉၶႃႈ မၼ်းတေလႆႈဝႃႈ မၼ်းပဵၼ်လၢဝ်ၶေႃႉတီႈဢၼ်ၼႃၼႅၼ်ႈတီႈသုတ်း ႁႅဝ်ၵေႃႈႁူၺ်ႇယႂ်ႇၼႃႇ ပဵၼ်ႁူၺ်ႇယႂ်ႇမၢႆထီႉႁႃႈ ၼႂ်းဢၼ်ပၼ်ႇယူႇၼႂ်းဢႃႇၵႃႇသၵၢင်ႁၢဝ်ၼႆႉၼႆၶႃႈၼေႃႈ။ မၼ်းၼင်ႇဝႃႈ လိူၼ်ဝႃႈ တႃဝၼ်းဝႃႈ သင်ဝႃႈ ပဵၼ်လုၵ်ႈ ပဵၼ်လုၵ်ႈၸိူင်ႉႁၼ် တီႈၼႂ်းၶႅပ်းႁၢင်ႈၼႆႉၶႃႈ။ လုၵ်ႈလူၵ်ႈႁဝ်းၼႆႉ သမ်ႉပဵၼ်ဢၼ်ယႂ်ႇမၢႆထီႉႁႃႈ ၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈၶႃႈၼေႃႈ။ လူၵ်ႈလုမ်ႈၾႃႉၼႆႉ မၼ်းပဵၼ်လွင်ႈဢၼ်တီႈမီးတူဝ်မီးၸႂ်ယူႇသဝ်းလႆႈ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ လူၵ်ႈၼႆႉပဵၼ်လၢဝ်ၶေႃႉဢၼ်လဵဝ်ဝႃႈ တီႈဢၼ်မီးတူဝ်မီးၸႂ်ယူႇသၢင်ႈသဝ်းလႆႈၼႆၼေႃႈ။ မိူဝ်ႈလဵဝ်ၼႆႉ သတ်ႉတဝႃႇၼႂ်းလူၵ်ႈလုမ်ႈၾႃႉၼႆႉ တေမီးယူႇ 1.2 လၢၼ်ႉမဵဝ်းၶႃႈ။ ၵူၺ်းၵႃႈ မိူဝ်ႈပီ 2011 ၼၼ်ႉၼႆႉ တၢင်းၾၢႆႇၶူၼ်ႉၶႂႃႉၶဝ်ၼႆႉၵေႃႈ ၶၢတ်ႈလၢမ်းဝႃႈ တေမီးသတ်ႉတဝႃႇတင်းမူတ်းၼႆႉ 8.7 လၢၼ်ႉ သၢႆၸိူဝ်ႉၽၼ်း ႁဵတ်းၼႆၶႃႈဢေႃႈ။ လူၵ်ႈႁဝ်းၶႃႈၼႆႉ တႄႇမီးမႃးႁိုင်ၵႃႈႁိုဝ်ယဝ်ႉၶႃႈၼေႃႈ။ လူၵ်ႈလုမ်ႈၾႃႉလူင်ၼႆႉၶႃႈၼေႃႈ တႄႇၵိူတ်ႇမႃးမိူဝ်ႈ 4,500 လၢၼ်ႉပီ တီႈပူၼ်ႉမႃးၼၼ်ႉ ၸိူင်ႉၼႆဢေႃႈ။ ၼႂ်းလူၵ်ႈလုမ်ႈၾႃႉၼႆႉ မၼ်းၵေႃႈမီးၶူဝ်းဢၼ်ၵိုၵ်းၵိုၵ်းမႃးၸွမ်းၶႃႈၼႃႇ။ မိူၼ်ၸိူင်ႉၼင်ႇ ႁဝ်းၶႃႈႁၼ်ၼႃႇၶႃႈၼေႃႈ တေမီးလိၼ်မိူင်းဝႃႈ ၼမ်ႉလိၼ်ႁိၼ်ၽႃ ၶူဝ်းႁႄႈၶူဝ်းတိုၼ်းဝႃႈ သင်ဝႃႈ ၸိူဝ်းၼႆႉ တူၼ်ႈမႆႉတူၼ်ႈတွၵ်ႇၼႆႉ ဢွၵ်ႉသီႇၸဵၼ်ဝႃႈ ထၢတ်ႈလဵၵ်းဝႃႈ ၵူႈသမ်ႇသႅၼ်းပိူင်ၼႆႉႁေလႄႈ မၼ်းၵေႃႈမီးလွင်ႈငၢႆႈလူမ် ပၼ်လွင်ႈငၢႆႈလူမ် တွၼ်ႈတႃႇတူဝ်မီးၸႂ်ယူႇသၢင်ႈသဝ်းလႆႈ ၼင်ႇမီးတၢင်းၵျေႃႇမူၼ်ႈသိူဝ်းလႄႈ ယိုၼ်းယၢဝ်းၼႆၼၼ်ႉယဝ်ႉၶႃႈ။ ဢေႃႈၶႃႈ ၶေႃႈထီႉႁူၵ်းၼႆႉၶႃႈၼေႃႈ ဢၼ်ပဵၼ်ၶူင်းသၢင်ႈတူဝ်မီးၸႂ်ၼႆႉ ယႂ်ႇၼႃႇၼႆၼေႃႈ တေလႆႈဝႃႈ ဢၼ်ပၼ်ႇယူႇတီႈၼႂ်းၶႅပ်းႁၢင်ႈ ဢၼ်ပီႈၼွင်ႉၶႃႈႁၼ်ၼႆႉ ပိုၼ်ႉတီႈဢၼ်တူဝ်မီးၸႂ်ယူႇၼမ်လိူဝ်သေပိူၼ်ႈသုတ်းၼႆႉတႄႉၵေႃႈ ပဵၼ်တီႈလူၵ်ႈလုမ်ႈၾႃႉမိူင်းၵူၼ်းႁဝ်းၶႃႈၼႆႉယဝ်ႉၼႆၶႃႈ။ ဢူဝ်ႈ ပီႈၼွင်ႉၶႃႈ ထွမ်ႇယဝ်ႉႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ BBC ဢွၵ်ႇဝႆႉၼႆၶႃႈၼေႃႈ။ မိူဝ်ႈတႄႇႁၼ်ႁူဝ်ၶေႃႈမၼ်းၼႆႉၵေႃႈ တူၵ်းၸႂ်ယူႇၶႃႈၼေႃႈ။ ဝၼ်းသုတ်းသဵင်ႈလူၵ်ႈၵမ်ႇၽႃႇၼႆႉ တေၸၢင်ႈပဵၼ်တႄႉယူႇၼႆၶႃႈဝႃႈၼႃႇ။ ၵူၺ်းၵႃႈ ပေႃးဝႃႈႁဝ်းၶႃႈမႃးတူၺ်းၶၢဝ်းတၢင်းတႄႉၵေႃႈ ၵိုတ်းထႅင်ႈယူႇ 1000 လၢၼ်ႉပီၼႆၶႃႈၼေႃႈ။ ဢမ်ႇႁူႉဝႃႈ ၵူၼ်းႁဝ်းၶႃႈၼႆႉ တေယူႇလႆႈၵၼ်လၢႆပီၼႆၶႃႈၼေႃႈ။ ပီႈၼွင်ႉၶႃႈ ႁၼ်ထိုင်ၸိူင်ႉႁိုဝ်ၶႃႈ ၵေႃႈပၼ်တၢင်းႁၼ်ထိုင်လႄႈ ၽိူမ်ႉထႅမ်ၶေႃႈမုၼ်းမႃးလႆႈယူႇၼႆၶႃႈၼေႃႈ။ ယိၼ်းၸူမ်းၵူႈၵေႃႉၶႃႈဢေႃႈ။ မႂ်ႇသုင်ၶႃႈ။